မႂ်ႇသုင်ၶႃႈ။ မိူဝ်ႈၼႆႉ ဝၼ်းထီႉ 25 ဝၼ်းပုတ်ႉ ၵၼ်ယႃႇယူၼ်ႇ 2562 ပီ 2019 ၼႆႉၶႃႈၼေႃႈ။ ဢေႃႈ မႃး ၶႃႈတေမႃးႁဵတ်းလၢႆးတတ်းတေႃႇငဝ်းတူင်ႉၼႆႉၶႃႈၼေႃႈ။ လၢႆးတတ်းတေႃႇငဝ်းတူင်ႉၶႃႈ။ လင်သုတ်း ႁဝ်းတွင်ႈမီးၼႅတ်ႉၶႃႈၼႃႈ၊ ႁဝ်းတွင်ႈမီးၼႅတ်ႉၶႃႈ၊ တွင်ႈမီးၼႅတ်ႉၶႃႈ။ ယဝ်ႉၵေႃႈ ၶဝ်ႈၵႂႃႇၼႂ်း ပလေးသတူဝ်းၶႃႈၼေႃႈ၊ တီႈလူတ်ႇၶိူင်ႈႁဝ်းၶႃႈၼႃႈ။ ယဝ်ႉၵေႃႈ ႁဝ်းတႅမ်ႈႁႃ ဢေႃႈ တႅမ်ႈႁႃတူဝ်ၼႆႉၶႃႈ၊ တူဝ်ၼႆႉၶႃႈၼႃႈ၊ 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 ၼႆႉၶႃႈ။ သင်ပီႈၼွင်ႉၶဝ်မီး ၵၢတ်ႇၸၼ်ဢွၵ်ႇမႃးၼႆႉၶႃႈၼေႃႈ၊ တူဝ်ၼႆႉၶႃႈ။ ယဝ်ႉၵေႃႈ ဢဝ်ၶိုၼ်းမႃးႁႃထႅင်ႈတူဝ်ၼိုင်ႈၶႃႈၼေႃႈ။ တူဝ်ၼႆႉၶႃႈ၊ တႅမ်ႈၼႆႉၶႃႈၼႃႈ။ ယဝ်ႉၵေႃႈ ဢၼ်ၼႆႉၶႃႈ၊ တဵတ်းၶဝ်ႈၵႂႃႇၶႃႈၼေႃႈ၊ တဵတ်းၶဝ်ႈၵႂႃႇတီႈၼႆႈၶႃႈၼႃႈ။ ဢေႃႈ ၼႆႉၶႃႈ၊ ၼႆႉၶႃႈ၊ ၼႆႉၶႃႈ။ ယဝ်ႉၵေႃႈ တၢဝ်းလူတ်ႇဢဝ်ၶႃႈၼေႃႈ၊ တၢဝ်းလူတ်ႇဢဝ်ၶႃႈ။ ယဝ်ႉၵေႃႈ ဢွၵ်ႇၵႂႃႇၶႃႈၼႃႈ၊ ဢဝ်လူတ်ႇမႃးၶႃႈ၊ ၵေႃႈမႃးၶဝ်ႈတီႈတတ်းတေႃႇငဝ်းတူင်ႉႁဝ်းၼႆႉၶႃႈၼေႃႈ၊ တီႈတတ်းတေႃႇငဝ်းတူင်ႉႁဝ်းၶႃႈၼႃႈ၊ တီႈတတ်းတေႃႇငဝ်းတူင်ႉႁဝ်းၶႃႈၼႃႈ။ ဢေႃႈၶႃႈ။ ယဝ်ႉၵေႃႈ ၼႆႉၵေႃႈ ႁဝ်းၶႂ်ႈလိူၵ်ႈဢၼ်လႂ်ၶႃႈၼေႃႈ ၵေႃႈလႆႈၶႃႈၼေႃႈ။ ၼႆႉၵေႃႈလႆႈၶႃႈ၊ ဢၼ်ၼႆႉၵေႃႈလႆႈၶႃႈ၊ ဢၼ်ၼႆႉၵေႃႈလႆႈၶႃႈ။ ယူႇတီႈပီႈၼွင်ႉၶဝ်ၵဵၵ်ႈၼႆၶႃႈၼေႃႈ၊ ယူႇတီႈၸႂ်ပီႈၼွင်ႉၶဝ်ၵဵၵ်ႈၶႃႈၼႃႈ။ ဢေႃႈ ဢၼ်လင်သုတ်းၶႃႈၼႃႈ၊ ဢဝ်မႃးလဵၵ်ႉတီႈၼႆႈၶႃႈၼႃႈ၊ ႁႃပိုၼ်ႉတၢင်းလင်မၼ်းမႃးသႂ်ႇၶႃႈၼႃႈ။ ပေႃးဢမ်ႇမီးပိုၼ်ႉတၢင်းလင်မၼ်း မၼ်းတေတတ်းၵႂႃႇဢမ်ႇလႆႈၶႃႈၼႃႈ၊ မၼ်းတေတတ်းဢွၵ်ႇဢမ်ႇလႆႈၶႃႈၼႃႈ။ ပေႃးဢမ်ႇသႂ်ႇပိုၼ်ႉတၢင်းလင်မၼ်းၵွၼ်ႇၶႃႈ၊ သႂ်ႇပိုၼ်ႉတၢင်းလင်မၼ်းၵွၼ်ႇၼေႃႈ။ ဢဝ်ဢၼ်ၼႆႉၵွၼ်ႇလႆႈၶႃႈ။ ၶဝ်ၸိုဝ်ႈဝႃႈ ပီႈၼွင်ႉၶဝ် ဢၼ်ၸိူင်ႉၼႆ ဢၼ်မီးၼႆႉ ဢၼ်မီးၼႆႉ ပီႈၼွင်ႉၶဝ်ၵဵၵ်ႈၼႆၶႃႈၼေႃႈ။ ႁဝ်းၵေႃႈလၢႆႈလႆႈၶႃႈၼႃႈ၊ လၢႆႈလႆႈၶႃႈ၊ လၢႆႈလႆႈ ဢဝ်ၶႅပ်းမူႁဝ်းသႂ်ႇၶဝ်ႈလႆႈၶႃႈၼႃႈ၊ ဢဝ်ၶႅပ်းမူႁဝ်းသႂ်ႇလႆႈၶႃႈၼႃႈ၊ ပီႈၼွင်ႉၶဝ်လၢႆႈလႆႈၶႃႈၼႃႈ။ လၢႆႈလႆႈၶႃႈ။ ယဝ်ႉၵေႃႈ ႁဝ်းသႂ်ႇပိုၼ်ႉတၢင်းလင်မၼ်းယဝ်ႉ ႁဝ်းၵေႃႈၶိုၼ်းမႃးလိူၵ်ႈဢၼ်ၼႆႉၶႃႈၼႃႈ၊ မႃးလဵၵ်ႉတီႈၼႆႈၶႃႈ၊ လဵၵ်ႉၶဝ်ႈၵႂႃႇၶႃႈၼေႃႈ။ ယဝ်ႉၵေႃႈ ႁဝ်းမႃးဢဝ်ဢၼ်ၼႆႉၶႃႈ၊ လိူၵ်ႈၶႅပ်းမူၶႃႈၼေႃႈ၊ လိူၵ်ႈၶႅပ်းမူမၼ်း လိူၵ်ႈၶႅပ်းမူမၼ်းမႃးသႂ်ႇၶႃႈၼႃႈ။ ယူႇၼႆၼႆႉ ဢေႃႈ ဢၼ်ၼႆႉၵေႃႈလႆႈၶႃႈၼေႃႈ၊ ဢၼ်ၼႆႉၵေႃႈလႆႈယူႇၶႃႈ။ ၼႆႉၶႃႈ ပေႃးပီႈၼွင်ႉၶဝ်ၶႂ်ႈဢဝ်တဵမ်ၵေႃႈ တဵၵ်းဢၼ်ၼႆႉၶႃႈၼႃႈ။ ပေႃးဢမ်ႇၶႂ်ႈတဵမ် ၶႂ်ႈၸၼ်ဢဝ်ဝႆႉၵေႃႈ ၼႆၵေႃႈ မႄးဢဝ်တီႈၸိူင်ႉၼႆၶႃႈၼႃႈ။ ၼႆႉၶႃႈ တေမီးၸိူင်ႉၼႆၶႃႈၼေႃႈ။ ၼႆႉၶႃႈ ၼႆႉ ၶႂ်ႈဢဝ်ပွတ်း ၶႂ်ႈဢဝ်ၽၢၵ်ႇၵေႃႈလႆႈၶႃႈ၊ ၶႂ်ႈဢဝ်ၽၢၵ်ႇၼႆႉၵေႃႈလႆႈၶႃႈၼႃႈ။ ၼႆႉၶႃႈ ၼႆႉၶႃႈ မီးလၢႆမဵဝ်းၼႃႇၶႃႈၼေႃႈ။ ႁဵတ်းတူၺ်းၶႃႈၼႃႈ။ ဢေႃႈ ၼႆႉၶႃႈ ဢဝ်ၼႆႉၶႃႈၼေႃႈ။ ယဝ်ႉ ၸၼ်မႃး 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 တေဢမ်ႇၸၼ်ယၢဝ်းၶႃႈၼႃႈ၊ ဢေႃႈ ႁဵတ်းၼႄၵေႃႈ ဢဝ်ၼႆႉၶႃႈ ဢဝ်မႃးၼႆႉၶႃႈၼႃႈ။ ၸၼ်မႃး ႁႂ်ႈတိုၵ်းတိုၵ်းၵၼ်ၶႃႈၼႃႈ။ ဢဝ်ၼႆႉၶႃႈ။ ယဝ်ႉၵေႃႈ ႁဝ်းမႃးလိူၵ်ႈၵႂၢမ်းၶႃႈၼေႃႈ၊ ႁဝ်းမႃးႁႃၵႂၢမ်းမၼ်းၶႃႈ။ ဢဝ်ၽဵင်းၵႂၢမ်းၶႃႈၼႃႈ၊ ၽဵင်းၵႂၢမ်းတီႈ တႆးၵေႃႉၶဝ်မီးဝႆႉတီႈၼၼ်ႈၶႃႈၼႃႈ။ လိူၵ်ႈဢဝ်ပုၵ်ႈလႂ် ၶႂ်ႈဢဝ်ပုၵ်ႈလႂ်သႂ်ႇၵေႃႈလႆႈၶႃႈ။ ယူႇတီႈတႆးၵေႃႉၶဝ်ၵဵၵ်ႈၶႃႈၼႃႈ။ ၵႂၢမ်းၼႆႉ ႁႃယၢပ်ႇဝႆႉၼႆႉ။ ၸၢႆးၸိုင်ႈႁၢၼ်ၶႃႈၼေႃႈ။ လဵဝ် ၸၢႆးၸိုင်ႈႁၢၼ်ၼႆႉၶႃႈ။ ဢဝ်ၼႆႉၶႃႈ။ ယဝ်ႉၵေႃႈ မႃးတဵၵ်းတီႈၼႆႈၶႃႈၼႃႈ။ ၼဵၵ်းၶဝ်ႈၵႂႃႇၶႃႈ။ ဢေႃႈၶႃႈ။ ဢဝ်ၵေႃႈ မႃးပိုတ်ႇတူၺ်းၶႃႈၼႃႈ၊ ပိုတ်ႇတူၺ်းတီႈၼႆႈလႆႈၶႃႈ၊ ပိုတ်ႇတူၺ်းၶႃႈ။ ယဝ်ႉၵေႃႈ ႁဝ်းမႃးတႅမ်ႈလိၵ်ႈမၼ်းၶႃႈၼေႃႈ၊ ၼဵၵ်းတီႈၼႆႈၶႃႈၼႃႈ၊ တႅမ်ႈလိၵ်ႈမၼ်းၶႃႈၼႃႈ။ ယဝ်ႉၵေႃႈ ႁဝ်းမႃးၼဵၵ်းဢၼ်ၼႆႉၶႃႈၼႃႈ၊ ၼဵၵ်းဢၼ်ၼႆႉၶႃႈ၊ ၼဵၵ်းတီႈၼႆႈၶႃႈၼေႃႈ။ ယဝ်ႉၵေႃႈ ၶႂ်ႈတႅမ်ႈၸိုဝ်ႈၵူၼ်းႁွင်ႉၵႂၢမ်း ၸိုဝ်ႈၵႂၢမ်းမၼ်းၶႃႈၼေႃႈ။ ယူႇတီႈၵၢင်ၸႂ်တႄႉၵေႃႈ ၶႂ်ႈတႅမ်ႈၶႃႈၼႃႈ။ ပီႈၼွင်ႉၼွင်ႉႁဝ်းၶဝ် ၶႂ်ႈတႅမ်ႈၶႃႈ၊ ၶႂ်ႈတႅမ်ႈၸိူင်ႉႁိုဝ်ၵေႃႈလႆႈၶႃႈ။ တႄႉဝႃႈ ပေႃးဝႃႈၶႂ်ႈတႅမ်ႈၼႆၼႆၼႆၵေႃႈ ႁဝ်းၵေႃႈဢွၵ်ႇၵႂႃႇၶႃႈၼႃႈ၊ တဵၵ်းဢွၵ်ႇၶႃႈ။ ယဝ်ႉၵေႃႈ ႁဝ်းတေမႃးၶဝ်ႈတူဝ်ၼႆႉ တူဝ်တီႈႁဝ်းလူတ်ႇမႃးမိူဝ်ႈၵီႈၼၼ်ႉၶႃႈၼႃႈ၊ တူဝ်ၼႆႉၶႃႈ ၼႆႉၶႃႈ။ တဵၵ်းၶဝ်ႈၵႂႃႇၶႃႈၼေႃႈ။ ဢဝ်ၶႃႈ ၼႆႉၶႃႈ တေႁၼ်ဝႃႈပဵၼ်ႁၢင်ႈၸိူင်ႉၼႆၶႃႈၼေႃႈ။ တဵၵ်းတီႈၼႆႈၶႃႈ တဵၵ်းတီႈၼႆႈၶႃႈ တီႈၼႆႈၶႃႈၼႃႈ တဵၵ်းၶဝ်ႈၵႂႃႇလူၺ်ႈ ၼႆႉၶႃႈ တႅမ်ႈၶႃႈၼႃႈ။ ၼႆႉၶႃႈ ၼဵၵ်းၶဝ်ႈၶႃႈၼေႃႈ။ ယဝ်ႉၵေႃႈ ၼဵၵ်းတီႈၼႆႈၶႃႈ ၼႆႉၶႃႈ ၼႆႉၶႃႈ မွတ်ႇပႅတ်ႈၼႆႉၶႃႈၼေႃႈ မွတ်ႇပႅတ်ႈၶႃႈ။ ယဝ်ႉၵေႃႈ တႅမ်ႈၸိုဝ်ႈၵူၼ်းႁွင်ႉၵႂၢမ်းႁဝ်း ယဝ်ႉၵေႃႈ ၸိုဝ်ႈၵႂၢမ်းႁဝ်းၶႃႈၼေႃႈ။ ႁွင်ႉတႆးၸိုင်ႈႁၢၼ်ၶႃႈ။ ယဝ်ႉၼဵၵ်းဢူဝ်ႇၶေႇၶႃႈၼေႃႈ။ ဢေႃႈ ၼႆႉၶႃႈ ယဝ်ႉၵေႃႈ မၼ်းၼဵၵ်းတီႈၼႆႈၶႃႈ ၼႆႉၶႃႈ။ ယဝ်ႉၵေႃႈ လိူၼ်ႈႁႃၶႃႈၼေႃႈ လိူၼ်ႈႁႃၶႃႈၼႃႈ လိူၼ်ႈႁႃၸိူင်ႉၼႆၶႃႈၼႃႈ ၸိူင်ႉၼႆၶႃႈၼႃႈ မီးလူၺ်ႈၶႃႈၼႃႈ။ ယဝ်ႉ တေမႃးလၢႆႈသီမၼ်းတီႈၼႆႈၶႃႈ တဵၵ်းၶဝ်ႈၵႂႃႇၶႃႈ။ တေဢဝ်သီၼႆႉဝႆႉၶႃႈၼႆႉ။ ၵႃႈလႆႈသီၸိူင်ႉၼႆၵေႃႈလႆႈၶႃႈၼႃႈ။ တေဢဝ်သီၼႆႉၶႃႈ။ ၶႃႈ တဵၵ်းၶဝ်ႈၵႂႃႇၶႃႈၼေႃႈ။ တဵၵ်းၶဝ်ႈၵႂႃႇယဝ်ႉၼႆ ယဝ်ႉၵေႃႈ မႃးမႄးၸိူင်ႉၼႆလႆႈၶႃႈ ၸိူင်ႉၼႆလႆႈၶႃႈ။ ၼႆႉၶႃႈ ၼႆႉၶႃႈ လႆႈၶႃႈၼႆႉ မႄးလႆႈၶႃႈ။ ယဝ်ႉၵေႃႈ ၼဵၵ်းဢူဝ်ႇၶေႇ ၼႆႉၶႃႈ ႁဵတ်းႁႂ်ႈတူဝ်လိၵ်ႈမၼ်းယႂ်ႇၼႆၵေႃႈလႆႈၶႃႈၼႃႈ။ ၼႆႉၶႃႈ ၼႆႉတူဝ်လိၵ်ႈမၼ်း တေမီးမိူၼ်ၸိူင်ႉၶမ်းၶမ်းၼၼ်ႉၶႃႈၼေႃႈ။ ယဝ်ႉၵေႃႈ တေမႃးလိူၵ်ႈၾွၼ်ႉမၼ်းတီႈၼႆႈၶႃႈ မႃးလိူၵ်ႈၾွၼ်ႉမၼ်းၶႃႈ ႁဵတ်းႁႂ်ႈတူဝ်လိၵ်ႈႁဝ်းႁၢင်ႈလီၼႆၶႃႈၼေႃႈ။ ၼႆႉၶႃႈ ၼႆႉၶႃႈ ၾွၼ်ႉတီႈၶႃႈသၢင်ႈဝႆႉၶႃႈၼေႃႈ ၸိူင်ႉၼႆၶႃႈ။ မႃးတဵၵ်းဢဝ်တၢင်းၼႂ်းၵၢင်ၼႆႉၶႃႈၼႃႈ။ တၢင်းၼႂ်းတႄႉ မၼ်းၸႂ်ႈၾွၼ်ႉၶွင်ႁဝ်းၶႃႈၼေႃႈ။ ၾွၼ်ႉၶွင်လိၵ်ႈတႆးႁဝ်းၼႆႉ မီးတၢင်းၼႂ်းၵၢင်ၼႆႉၶႃႈ။ ပေႃးဝႃႈလႆႈသၢင်ႈဝႆႉၵေႃႈ ပေႃးဝႃႈဢမ်ႇလႆႈသၢင်ႈၵေႃႈ မၼ်းတေဢမ်ႇဢွၵ်ႇမႃးၶႃႈၼႃႈ။ တေဝႃႈ တႆးၵျွၵ်ႉမႄးၼႆၶႃႈၼေႃႈ။ ဢၼ်ၼႆႉၶႃႈ ဢၼ်ၼႆႉၵေႃႈ လႅဝ်ၶႃႈၼေႃႈ။ ယဝ်ႉၵေႃႈ မႃးတဵၵ်းဢဝ်တီႈတၢင်းတႂ်ႈၼႆႉၼႆၶႃႈၼေႃႈ။ ၼႆႉၶႃႈ တဵၵ်းဢဝ်ၶႃႈ။ ယဝ်ႉၵေႃႈ ဢၼ်ၼႆႉ မႃးတဵၵ်းတီႈၼႆႈၶႃႈၼေႃႈ။ တဵၵ်းဢဝ်ၶႃႈ ၼႆႉၶႃႈ။ ပေႃးဝႃႈႁဝ်းႁဵတ်းၸိူင်ႉၼႆ မၼ်းတေဢမ်ႇလႆႈပႃးပိုၼ်းတၢင်းလင်မၼ်းၶႃႈၼႃႈ။ ပေႃးဝႃႈႁဝ်းလႆႈပႃးပိုၼ်းတၢင်းလင်မၼ်း ၵႂႃႇသႂ်ႇႁဝ်း မၼ်းတေလႆႈပႃးပိုၼ်းတၢင်းလင်မၼ်း မၼ်းတေဢမ်ႇႁၼ်ၶႅပ်းႁၢင်ႈတီႈႁဝ်းတတ်းသႂ်ႇဝႆႉၼၼ်ႉၶႃႈၼေႃႈ။ ယဝ်ႉ တဵၵ်းတီႈၼႆႈၶႃႈ တဵၵ်းတီႈၼႆႈၶႃႈ။ မိူဝ်ႈၵႆႈၼႆႉ တဵၵ်းၵႃႈၼႆႉၶႃႈၼေႃႈ၊ တဵၵ်းတီႈၼႆႈၶႃႈ မိူဝ်ႈၵႆႈၼၼ်ႉၼႃႇ။ ယဝ်ႉတဵၵ်းၶႃႈ။ ဢေႃႈၶႃႈ လႅဝ်ၶႃႈ။ ယဝ်ႉၵေႃႈ ႁဝ်းတေမႃးတႅမ်ႈၸိုဝ်ႈၵႂၢမ်းမၼ်းၶႃႈၼေႃႈ။ ဢေႃႈ ၼႆႉၶႃႈ ၸိုဝ်ႈၵႂၢမ်း ၸၢႆးၸိူင်းႁၢၼ်ႁဝ်းၶႃႈ။ ၼႆႉ ဢူဝ်ႇၶေႇၶႃႈ။ ယဝ်ႉၵေႃႈ ၼႆႉၶႃႈ ၼႆႉၶႃႈ။ ယဝ်ႉၵေႃႈ ၶိုၼ်းမႃးၼဵၵ်းၵႃႈၼႆႉၶႃႈၼႃႈ၊ ပေႃးဝႃႈၶိုၼ်းတေမႄးၶိုၼ်းၵေႃႈ ႁဝ်းလိူၼ်ႈႁႃၶႃႈၼႃႈ။ ယဝ်ႉၵေႃႈ တီႈၼႆႈတေပဵၼ်တီႈၶဵင်ႇတူဝ်လိၵ်ႈႁဝ်း ႁႂ်ႈမၼ်းယႂ်ႇမၼ်းလဵၵ်ႉၶႃႈၼေႃႈ။ တဵၵ်းလူၺ်ႈၶႃႈ။ ဢေႃႈ ၼႆႉၶႃႈ ႁဵတ်းႁႂ်ႈတူဝ်လိၵ်ႈႁဝ်းလဵၵ်ႉၵေႃႈလႆႈ တူဝ်လိၵ်ႈႁဝ်းယႂ်ႇၵေႃႈလႆႈၶႃႈၼေႃႈ။ ယဝ်ႉၵေႃႈ ပေႃးမႅၼ်ႈၸႂ်ႁဝ်းၵေႃႈ မႃးတဵၵ်းတီႈၼႆႈၶႃႈ တဵၵ်းၶဝ်ႈၶႃႈ။ ယဝ်ႉၵေႃႈ ႁဝ်းတေဢဝ်သီႁႂ်ႈမိူၼ်ၵၼ်ၼႆၵေႃႈ ႁဝ်းၶိုၼ်းမႃးလႅၵ်ႈတီႈမိူဝ်ႈၵႆႈၼၼ်ႉၶႃႈၼေႃႈ တီႈၼႆႈၶႃႈ။ ၼႆႉႁဝ်းတေဢဝ်သီဢၼ်လႂ်ၼေႃႈ။ ဢဝ် လႆႈတႄႉ သီၼႆႉၶႃႈၼေႃႈ။ လႄႈၵေႃႈ မႃးၼဵၵ်းၵႃႈၼႆႈၶႃႈ။ ၼႆႉၶႃႈ ၼႆႉၶႃႈၼေႃႈ။ ယဝ်ႉၵေႃႈ ပေႃးၶႂ်ႈလႆႈၾွၼ်ႉမၼ်းၵေႃႈ ၶိုၼ်းမႃးတီႈၵဝ်ႇဝႆႉၼင်ႇၵဝ်ႇၶႃႈ။ တီႈၼႆႈၶႃႈ တႅမ်ႈလၢႆးယဝ်ႉၶႃႈၼေႃႈ။ ဢေႃႈ ၼႆႉၵေႃႈလႆႈယဝ်ႉၶႃႈ။ ၶိုၼ်းမႃးၼဵၵ်းတီႈၼႆႈၶႃႈ။ ၼဵၵ်းၶဝ်ႈၶႃႈ။ ယဝ်ႉၶိုၼ်းမႃးၼဵၵ်းတီႈၼႆႈ မိူၼ်တိူမ်းၶႃႈၼေႃႈ၊ မိူၼ်ၵဝ်ႇၶႃႈ။ ၼဵၵ်းၶဝ်ႈၶႃႈ။ ႁဝ်းၵေႃႈလႆႈတူဝ်လိၵ်ႈၶဝ်ႈမႃးယဝ်ႉၶႃႈၼေႃႈ။ ႁဝ်းတေၶိုၼ်းဢဝ်မႃးသႂ်ႇတီႈ ၾဵင်းၵႂၢမ်းႁဝ်းၼႆႉၶႃႈၼေႃႈ။ မႃးၵႃႈၼႆႉၶႃႈ။ တဵၵ်းၶဝ်ႈတီႈၼႆႈၶႃႈၼႃႈ။ ဢဝ်ၼႆႉၶႃႈ။ ယဝ်ႉ တဵၵ်းၼႆႉၶႃႈ။ ဢဝ်ၼႆႉၶႃႈ။ ၼႆႉၶႃႈ တီႈႁဝ်းတႅမ်ႈဝႆႉမိူဝ်ႈၵီႈၼၼ်ႉၶႃႈၼေႃႈ။ တေမီးယူႇတီႈၼႆႈၶႃႈ။ တဵၵ်းဢဝ်ၶႃႈ။ ၼႆႉၶႃႈ။ ၼႆႉၶႃႈ ၼႆႉၶႃႈ ႁဝ်းမႄးႁႂ်ႈမၼ်းလဵၵ်ႉ ႁႂ်ႈမၼ်းယႂ်ႇလႆႈၶႃႈၼေႃႈ။ ဢေႃႈ ၼႆႉၶႃႈ ၼႆႉၶႃႈ။ ယဝ်ႉၵေႃႈ ႁဝ်းမႃးၸၼ်ဢၼ်ၼႆႉမၼ်း ဢၼ်ၼႆႉၶႃႈၼႃႈ။ ဢၼ်ၼႆႉၶႃႈ ႁဝ်းမႃးၸၼ်ႁႂ်ႈမၼ်းပဵင်းၵၼ်တင်းၾဵင်းၵႂၢမ်းႁဝ်း တင်းတီႈဢၼ် ဢီႈသင်ၼႆႉၶႃႈၼေႃႈ။ တီႈပိုၼ်ႉတၢင်းလင်ႁဝ်းသႂ်ႇဝႆႉၼႆႉၶႃႈၼႃႈ၊ ပေႃးဝႃႈမၼ်းပဵင်းတူဝ်လိၵ်ႈႁဝ်း မၼ်းတေဢမ်ႇႁၼ်မူတ်းၼႆႉၶႃႈၼေႃႈ။ ယဝ်ႉၵေႃႈ ႁဝ်းၶိုၼ်းမႃးဢဝ်ထႅင်ႈၵမ်းၼိုင်ႈၶႃႈ။ ၼႆႉၶႃႈ ၼဵၵ်းမိူၼ်ၵဝ်ႇၶႃႈၼေႃႈ။ ဢၼ်ၼႆႉၶႃႈ ဢွၵ်ႇၸၢႆးၸိူင်းႁၢၼ်ၶႃႈၼေႃႈ။ ဢဝ်ၼႆႉၶႃႈ။ လႆႈယဝ်ႉၶႃႈ။ ၼႆႉၵေႃႈ လၢၵ်ႈမိူၼ်ၵၼ်ၶႃႈၼေႃႈ။ ၸၼ်မႃး ၸၼ်ၵႂႃႇတၢင်းၼႃႈၶႃႈ။ ၸၼ်ၵႂႃႇတၢင်းၼႃႈ ႁႂ်ႈမၼ်းပဵင်းၵၼ် မိူၼ်တီႈပိုၼ်ႉတၢင်းလင်ၼၼ်ႉၶႃႈၼေႃႈ။ ႁႂ်ႈမၼ်းၵႂႃႇပဵင်းၵၼ်တီႈပိုၼ်ႉတၢင်းလင်။ ပေႃးဝႃႈၶႂ်ႈမႄးႁႂ်ႈမၼ်းတူင်ႉ ႁႂ်ႈမၼ်းၼိုင်ၵေႃႈ ၼႆႉၶႃႈ ၼႆႉၶႃႈ ၼႆႉၶႃႈ။ မိူဝ်ႈမၼ်းတေၸၢၵ်ႈၶဝ်ႈမႃးၶႃႈၼႆၼေႃႈ။ ၼႆႉၶႃႈ ၼႆႉၶႃႈ လိူၵ်ႈတူၺ်းၶႃႈၼေႃႈ။ ၼႆႉၶႃႈ ယဝ်ႉၵေႃႈ ဢဝ်မႃးမႄးတီႈၼႆႈလႆႈၶႃႈၼႃႈ။ ႁႂ်ႈမၼ်းထိူင်း ႁႂ်ႈမၼ်းဝႆး ႁဝ်းမႄးလႆႈၶႃႈ။ ၼႆႉၶႃႈ ၼႆႉၶႃႈ ဢူဝ်ႇၶေႇ။ ယဝ်ႉၵေႃႈ ႁႂ်ႈမၼ်းတူင်ႉၼႃႈၾူၼ်းၵေႃႈ ၼႆႉၼႃႇ ၼႆႉၶႃႈ ဢဝ်လဵဝ်ၼႆႉၶႃႈၼႃႈ။ ၸိူင်ႉၼႆ ပီႈၼွင်ႉၶဝ် လႆႈၸႂ်ၼႆၵေႃႈ လိူၵ်ႈဢဝ်ၶႃႈၼေႃႈ။ ယဝ်ႉၵေႃႈ တေၶိုၼ်းမႃးလဵၵ်ႈတီႈၼႆႈၶႃႈၼေႃႈ။ ဢူဝ်ႇၶေႇ ယဝ်ႉၵေႃႈ မၼ်းတေမီးထႅင်ႈဢၼ်ၼိုင်ႈၶႃႈၼေႃႈ။ မိူဝ်ႈမၼ်းတေသုတ်းၶႃႈၼေႃႈ၊ မိူဝ်ႈတူဝ်လိၵ်ႈႁဝ်းတေဢွၵ်ႇၵႂႃႇၶႃႈၼေႃႈ၊ မိူဝ်ႈမၼ်းတေသုတ်း တူဝ်လိၵ်ႈႁဝ်းတေဢွၵ်ႇၼႆၵေႃႈ ႁဝ်းၵေႃႈဢဝ် ယႅၵ်ႈၽႄၼႆႉၶႃႈၼေႃႈ။ ၼႆႉၶႃႈ ႁဝ်းလိူၵ်ႈဢၼ်ဝႆႉဢၼ်ထိူင်းၼႆႉၶႃႈၼႃႇ။ ဢူဝ်ႇၶေႇ မိူၼ်ၵဝ်ႇ ၼႆႉၶႃႈ ၼႆႉၶႃႈ မိူၼ်ၵဝ်ႇၶႃႈၼေႃႈ။ ႁဝ်းၵေႃႈႁၢင်ႈတူင်ႉၼိုင်ၶႃႈၼႃႇ။ ဢဝ်ၼႆႉၵေႃႈလႅဝ်ၶႃႈ။ ယဝ်ႉၵေႃႈၼဵၵ်း ဢူဝ်ႇၶေႇ ၼႆႉၶႃႈၼေႃႈ။ ၼႆႉၶႃႈ ၼႆႉၶႃႈ လႅဝ်ၶႃႈၼေႃႈ။ ဢေႃႈ ယဝ်ႉၵေႃႈ ယႃႇလိုမ်းၵူတ်းတိတ်းတၢမ်း လႄႈ ၵူတ်းသျႄး ၵူတ်းလၢႆႉပၼ်တူၺ်းၶႃႈၼေႃႈ။ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၶဝ်တင်းသဵင်ႈၶႃႈ။